ၶႂ်ႈပေႃးၸႂ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁူင်းႁဵၼ်းတုမ်တူၼ်တႆးႁဝ်းၶႃႈၼေႃႈ မီးမေႃၼူၵ်ႉမႃး မေႃၼူၵ်ႉၵဝ်ႇၶႃႈ ဢမ်ႇၸႂ်ႈမေႃၼူၵ်ႉမႂ်ႇၶႃႈ မေႃၼူၵ်ႉၵဝ်ႇ ၵူၺ်းၵႃႈဝႃႈ ဢမ်ႇလႆႈၵႂႃႇမႃး 20 ပီယဝ်ႉ။ မိူဝ်ႈၼႆႉၵေႃႈ တေလႆႈမႃးတႄႇၸႃႉၶိုၼ်း လိုမ်းၶိုၼ်း ၼင်ႇႁိုဝ်ပေႃးတေလႆႈၵႃႈၵႂႃႇ ဝၼ်းတႃႇမိူဝ်းၼႃႈ။ လၢႆးၵဝ်ႇၵေႃႈ ယႃႇပေႁႂ်ႈႁၢႆ၊ လၢႆးမႂ်ႇ ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၼႆၼၼ်ႉ ၸၢႆးၶုၼ်ဢုတ်ႉႁဝ်းၶႃႈ ၶုၼ်ဢုတ်ႉ ၽေႃးၵႃႉၼႆၶႃႈဝႃႈ ယူႇမိူင်းၵေးသီးၶႃႈၼေႃႈ။ မေႃၼူၵ်ႉၵဝ်ႇလူင် မိူဝ်ႈပၢၼ်ပူၼ်ႉမႃး 20 ပီပၢႆၼႆၶႃႈၼႆႉ။ မိူဝ်ႈၼႆႉၵေႃႈ တေလႆႈမႃးလိုမ်းၶိုၼ်း လၢႆးၵႃႈၵဝ်ႇၵဝ်ႇၸိူဝ်းၼၼ်ႉသေယဝ်ႉလႄႈ ပေႃးဝၼ်းထီႉ 15 တေထိုင်ၼႆႉ ထႅင်ႈမွၵ်ႈ 5-6 ဝၼ်းၼႆႉ တေလႆႈၵႂႃႇတွၼ်ႈႁပ်ႉ ၸဝ်ႈၶူးပိၺ်ႇၺႃႇၽေႃးၵႃႉ မိူင်းသူႈႁဝ်းၶႃႈ တေမႃးႁပ်ႉၸုမ်ႈတွၵ်ႇတိူဝ်ႇ တီႈၸၼ်ႉၸွမ် မႁိတူၼ်ၼႆႉ ဝႃႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တိုၵ်ႉမႃးၽိုၵ်းမႃးလိုမ်းၵၼ်ၶိုၼ်း ၼင်ႇႁိုဝ်လၢႆးၵႃႈ ဢၼ်တီႈဢၼ်ၵႃႈမႃး ယၢမ်ႈၵႃႈမႃးၸိူဝ်းၼၼ်ႉ ပေႃးတေၶိုၼ်းလီၶိုၼ်ႈမႃးၼႆႉ။ ၶုၼ်ဢုမ်ႈၶိူဝ်းၶႃႈ ၽေႃးၵႃႉ ၶုၼ်ၽေႃးၵႃႉ ၵေႃႈဝႃႈ မိူဝ်ႈၵွၼ်ႇႁွင်ႉဝႃႈ ၽေႃးၵႃႉၼႆၶႃႈၼေႃႈ။ ၸိုဝ်ႈတႄႉတႄႉ ၶုၼ်ဢုမ်ႈၶိူဝ်းၶႃႈ။ မိူဝ်ႈၼႆႉ မေႃၵွင်ႁဝ်းၶႃႈၵေႃႈ ပဵၼ်ၵေးသီးၵေႃႈၶႃႈၼေႃႈ။ မေႃသႅင်ႁဝ်းၵေႃႈ ၶူးသၢႆလႅင်း သႅင် ၶူးသၢႆလႅင်း မိူင်းၵိုင်ၶႃႈ၊ ၶူးသၢႆလႅင်း ႁူဝ်ၼႃးၶႃႈ။ ဢၼ်ၼႆႉပဵၼ်ၼူၵ်ႉ ၶူဝ်းၼူၵ်ႉ တီႈႁူင်းႁဵၼ်းတုမ်တူၼ်တႆးၶႃႈ တီႈလႆႈသင်ႇႁဵတ်းမႃးဝႆႉ။ ပိၵ်ႇၼူၵ်ႉ ပီႈၼွင်ႉလၢႆးသဵဝ်ႈၶႃႈၼႆႉ ပီႈၼွင်ႉလၢႆးသဵဝ်ႈ ႁဵတ်းမႃးပၼ် ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ပိၵ်ႇၼူၵ်ႉလူင်ၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပိၵ်ႇၼူၵ်ႉၵိင်ႇၵလႃႇလူင်ၶႃႈၼေႃႈ။ သႅင်ႁဝ်းၵေႃႈ ယူႇတၢင်းၸွၵ်းပုၼ်ႉၼႃႇ ၶူးသၢႆလႅင်း၊ သႅင်ႁဝ်းယူႇတၢင်းၸွၵ်း၊ ဢဝ်သႅင်ႁဝ်းၵေႃႈ ယူႇတၢင်းၸွၵ်းပုၼ်ႉ။ ပၼ်ၶူးသၢႆလႅင်း လိုဝ်ဝႃႈ မိူင်းၶွၼ်းႁၢႆၵေႃႈလႆႈတေႃႈ၊ ၼေႃႇဝၼ်းႁၢႆမွင်း၊ ယႃႇပေဝႃႈႁၢႆဝႆးၼႃႇလႃႈ၊ ႁႂ်ႈပၢၼ်ၵၢင် ႁႂ်ႈမၼ်းထိူင်းလူင်းလိူဝ်မိူဝ်ႈၵႆႈထႅင်ႈ မၼ်းဝႆးၼႃႇပုၼ်ႉ။ ပေႃးၼူၵ်ႉပွတ်းၵၢင် မၼ်းၵေႃႈႁၢႆၵႃႈဝႆးဢမ်ႇလႆႈ။ တိုၵ်ႉၶႂ်ႈဝႆးယူႇၼၼ်ႉ၊ မၼ်းတိုၵ်ႉၶႂ်ႈဝႆးယူႇ၊ မၼ်းတိုၵ်ႉဝႆးယူႇၼၼ်ႉ။ တူၺ်းလၢႆးၵႃႈၼူၵ်ႉ ၶုၼ်ဢုမ်ႈၶိူဝ်း ၽေႃးၵႃႉႁဝ်းၶႃႈ မိူင်းၵေးသီးၼႆႉၶႃႈ။ ราชนิมินทร์ 145 ที่นี่เป็นโรงเรียนที่เราสอนศิลปะวัฒนธรรมไทยใหญ่ทุกแขนง ไม่ว่าจะเป็นรำนกอิงกรา รำนกกินรี หรือการฟ้อนเจิง การตีกลองก้นยาว ตีฆ้อง และมีการสอนดนตรีลิเกไทยใหญ่ที่นี่ทุกวันอาทิตย์นะครับ ที่นี่สอนฟรีครับ เรียนฟรี สวัสดีท่านผู้ชมพี่น้องไทยทุกท่านที่เข้ามาชม อันนี้เป็นวัฒนธรรมไทยใหญ่ รำกิงกรา คำว่ากิงกราก็คือจะเป็นนกชาย นกตัวผู้นะครับ ถ้ากินนารีก็จะเป็นนกตัวเมีย กิงกรากินนารี หรือรำโต จะเป็นการรำวัฒนธรรมไทยใหญ่ ในออกพรรษา ขึ้น 15 ค่ำเดือน 11 ทุกๆปี เพื่อต้อนรับพระพุทธเจ้า ในวันออกพรรษา จะเป็นวัฒนธรรมไทยใหญ่ สืบทอดกันมาตั้งแต่โบราณโบราณเป็นพันๆปีนะครับ อันนี้จะเป็นรายการรำนกกิงกรา ที่เป็นรำกิงกราในภาคกลางของรัฐไทยใหญ่ ที่เมืองเกซี ที่เป็นเมืองรัฐฉานที่รัฐไทยใหญ่ที่อยู่ในภาคกลาง จะเป็นลีลารำแบบอ่อนช้อย ช้าๆ จะมีท่วงท่าที่อ่อนช้อยและรำช้าๆแบบไม่รีบร้อน เพื่อให้ได้อรรถรสในการรับชม ซึ่งใช้เวลาแต่ละครั้งในการรำจะใช้เวลาเป็นชั่วโมงชั่วโมงนะครับ ลၢႆးၵႃႈၼူၵ်ႉၵိင်ႇၵလႃႇ မိူင်းၵေးသီးၼႆႉ တေပဵၼ်လၢႆးၵႃႈ ဢမ်ႇမိူၼ်ၼႂ်းမိူင်းတႆးႁဝ်းၶႃႈ ၵူႈတီႈ။ လၢႆးၵႃႈၼူၵ်ႉမိူင်းသီႇပေႃႉ လႃႈသဵဝ်ႈ သႅၼ်ဝီ ၸိူဝ်းၼႆႉၵေႃႈ ပဵၼ်ထႅင်ႈမဵဝ်းၼိုင်ႈ။ ပေႃးလူင်းၵႂႃႇတၢင်းမိူင်းငေႃႉ ၸိူဝ်းၼႆႉ ပဵၼ်ထႅင်ႈမဵဝ်းၼိုင်ႈ။ တႄႇပေႃးမႃးတၢင်းပွတ်းပၢင်လူင် ၸိူဝ်းၼႆႉ ပွတ်းၸၢၼ်းၼႆႉၵေႃႈ သမ်ႉပဵၼ်ထႅင်ႈမဵဝ်းၼိုင်ႈ။ ဢၼ်ၼႆႉပဵၼ်လၢႆးၵႃႈၼူၵ်ႉတၢင်းမိူင်းၵိုင် ၵေးသီး ၶမ်းငၢႆး ၸႃႉၵႂႃႇၸိူဝ်းၼႆႉ ပွတ်းၵၢင် တေပဵၼ်လၢႆးၵႃႈၼူၵ်ႉၸိူင်ႉၼႆ။ လၢႆးၵႃႈၼူၵ်ႉၼႆႉ တေၵႂႃႇၸွမ်းၵွင် လႄႈ ၵွင်ၵေႃႈ တေၵႂႃႇၸွမ်းၼူၵ်ႉ မၼ်းတေပိုင်ႈဢိင်ၵၼ်။ လၢႆးၵႃႈၼူၵ်ႉၵေႃႈ တေပိုင်ႈဢိင်ၵွင်၊ ၵူၼ်းႁႆႇၵွင်ၵေႃႈ တေပိုင်ႈဢိင်ၼူၵ်ႉၼႆ တေပဵၼ်ၸိူင်ႉၼႆ။ ၵူၺ်းၵႃႈ လၢႆးၵႃႈၼူၵ်ႉပွတ်းႁွင်ႇ ပွတ်းတၢင်းသီႇပေႃႉ လၢႆႈသဵဝ်ႈၼႆႉၶႃႈ တေပဵၼ်ၵွင် တေလႆႈႁႆႇၸွမ်းၼူၵ်ႉ မၼ်းလၢႆးၵႃႈမၼ်းၵေႃႈ တေပိူင်ႈၵၼ်ၶႃႈ။ လၢႆးၵႃႈၼူၵ်ႉမိူင်းတႆးပွတ်းၵၢင်ၼႆႉ တေၵႃႈတိူင်းတိူင်းလွႆးလွႆး လၢႆးၵႃႈလၢႆးမၼ်းၵေႃႈ တေၼမ် လႅဝ်လႄႈ တေထူပ်းၵႂႃႇလွႆးလွႆး ၸႂ်ႉၶၢဝ်းယၢမ်းပဵၼ်ၸူဝ်ႈမူင်းၸူဝ်ႈမူင်းၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်း တီႈၶဝ်ႈမႃးတူၺ်း ပၼ်ဢိင်ပၼ်ႁႅင်းၶႃႈၼေႃႈ။ ပေႃးဝၼ်းထီႉ 15 တီႈထိုင်ၼႆႉ တီႈၵႂႃႇလႆႈ ၵႃႈတွၼ်ႈႁပ်ႉ ၸဝ်ႈၶူးပိၺ်ႇၺႃႇၽေႃးၵႃႉႁဝ်းၶႃႈ တီႈလႆႈမႃးႁပ်ႉၸုမ်ႈ တွၵ်ႇတိူဝ်ႇ တီႈၸၼ်ႉၸွမ် မႁိတူၼ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးၽိုၵ်းမႃးၵျၢင်ႉၵၼ်ဝႆႉ ၼင်ႇႁိုဝ်ပေႃးတေၶႅမ်ႉလႅပ်ႈ ယွၼ်ႉပိူဝ်ႈဝႃႈ ၵူၼ်းၵႃႈမၼ်းၵေႃႈ ဢမ်ႇလႆႈၵႃႈမႃး 20 ပီပၢႆယဝ်ႉၼႆၶႃႈၼေႃႈ။ လႆႈမႃးၶိုၼ်းလိုမ်းၶိုၼ်းမိူဝ်ႈၼႆႉၵူၺ်းၼႆၶႃႈ။ ဢေႃႈၶႃႈ ႁၢၼ်ႉၸႃႇပၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၼွင်ႉၼူၼ်းၶမ်း မေႃၵႂၢမ်းႁဝ်းၶႃႈၼေႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးတူၺ်း တီႈၶဝ်ဢမ်ႇႁူႉၸၵ်းၸိုဝ်ႈ ဢမ်ႇတွင်းၸိုဝ်ႈလႂ် ဢမ်ႇလႆႈတွၵ်ႇၸိုဝ်ႈလႂ် ၸႃႉၵႂႃႇ ၸိူဝ်းၼၼ်ႉ ယႃႇပေၸႂ်လဵၵ်ႉၸႂ်ၼွႆႉၶႃႈၼေႃႈ။ မႂ်ႇသုင် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶုၼ်ၸၢင်ႉဢွၼ်ႇၵေႃႈ တေလႆႈမႃးၵႃႈလၢႆးၼႆၶႃႈၼေႃႈ။ ပေႃးဝၼ်းၼၼ်ႉ